မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ ပီႈၼွင်ႉၶႃႈ။ မႃးႁူပ်ႉထူပ်းၵၼ် ၼႂ်းဝၼ်းထီႉ 27 ၶႃႈ လိူၼ်ထူၼ်ႈ 5 2025။ တႃႇၶမ်ႈၶိုၼ်းၼႆႉၶႃႈ မီးၶၢဝ်ႇငၢဝ်းယူႇ သၢမ်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆးႁဝ်းၶႃႈ ၽိူမ်ႉထႅမ်ႁႅင်းသိုၵ်း ၶဝ်ႈမိပ်ႇၸမ် ၸုမ်းသိုၵ်းၶႄႇၵူဝ်းၵၢင်ႉ တီႈဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉ မိူဝ်ႈဝႃး မႃးထိုင်မိူဝ်ႈၼႆႉ ထႅမ်ႁႅင်းသိုၵ်း ၶဝ်ႈၼႂ်းပိုၼ်ႉတီႈ။ ႁူဝ်ၶေႃႈၶၢဝ်ႇထီႉသွင် ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ၸုမ်းသိုၵ်းၶၢင် KIA လႄႈ ၸုမ်းသိုၵ်း PDF ဢၼ်ယူႇၽၢႆႇတႂ်ႈၵုမ်းၵမ် လူင်ပွင်ၸိုင်ႈၸူဝ်ႈၶၢဝ်း NUG လႆႈၶွၼ်ႈႁႅင်းသိုၵ်းၵၼ် ၶဝ်ႈလေႃႇတိုၵ်း တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ တီႈဝဵင်းဝၢၼ်ႈမေႃႇ မိူင်းၶၢင်။ ႁူဝ်ၶေႃႈၶၢဝ်ႇထီႉသၢမ် လွင်ႈၽွမ်ႉႁူမ်ႈတႆးႁဝ်းၶႃႈ ပဵၼ်မႃးလွႆးလွႆးၶႃႈ။ ဝၢႆးသေ ၽူႈယႂ်ႇၵူၼ်းလူင် ၸဝ်ႈသူႉ လႄႈ ၸဝ်ႈသိုၵ်းတႃႇဢူး လႆႈႁူပ်ႉထူပ်း ဢုပ်ႇဢူဝ်းၵၼ် လႄႈ ႁွင်ႉၽဵင်းၵႂၢမ်းၸွမ်းၵၼ်။ ယၢမ်းလဵဝ်ၵေႃႈ ဝူၼ်ႉဝႃႈ တိုၵ်ႉဢုပ်ႇၵၼ် လွင်ႈၽွမ်ႉႁူမ်ႈ သွင်တပ်ႉသိုၵ်းတႆး ဢဝ်ဝႆႉၶႃႈ ပီႈၼွင်ႉၶႃႈ။ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ မိူဝ်ႈဝႃး ဝၼ်းထီႉ 26 မိူဝ်ႈၼႆႉ ဝၼ်းထီႉ 27 2 ဝၼ်းထပ်းၵၼ် လွင်ႈဢၼ် တပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆးၶူဝ်းၶဵဝ် လႆႈၽိူမ်ႉထႅမ်ႁႅင်းသိုၵ်း ၵႃး 10 လမ်း ၸမ် 20 လမ်းၶႃႈ ပီႈၼွင်ႉၶႃႈ၊ 10 လမ်းပၢႆ ၽိူမ်ႉထႅမ်ႁႅင်းသိုၵ်း ၶဝ်ႈမႃးထိုင်တီႈဝဵင်းသီႇပေႃႉ ၶဝ်ႈဢိူမ်ႈၸမ် ဝၢၼ်ႈၼမ်ႉမႃႉ ဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉ ဢၼ်မီးမေႃႇထၢၼ်ႇႁိၼ် ယွၼ်ႉဝႃႈ ထုၵ်ႇၸုမ်းသိုၵ်းၶႄႇၵူဝ်းၵၢင်ႉၶဝ် ၶဝ်ႈမႃးမိပ်ႇငႅၼ်း လႄႈ ႁုပ်ႈသိမ်းဢဝ်ၵႂႃႇ မိူဝ်ႈလိူၼ်ပူၼ်ႉမႃး။ ထိုင်မႃးဝၢႆးလိူၼ်ၼႆႉၵေႃႈ တေလႆႈႁၼ်ဝႃႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး မိူဝ်ႈဝႃးမႃးထိုင်မိူဝ်ႈၼႆႉ လႆႈၽိူမ်ႉထႅမ်ႁႅင်းသိုၵ်း ၶဝ်ႈမႃးၼႂ်းပိုၼ်ႉတီႈ ၵႃးၸမ် 20 လမ်း လႆႈၽိူမ်ႉထႅမ်ႁႅင်းသိုၵ်း လႄႈ ဢိူမ်ႈၸမ်ၶဝ်ႈမႃးတီႈဝၢၼ်ႈၼမ်ႉမႃႉ ဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉ ပဵၼ်လွၵ်းလၢႆးမိပ်ႇငႅၼ်း ႁႂ်ႈၸုမ်းသိုၵ်းၶႄႇၵူဝ်းၵၢင်ႉၶဝ် ထွႆထွၼ်သိုၵ်းဢွၵ်ႇၼႂ်းပိုၼ်ႉတီႈ ယွၼ်ႉဝႃႈမီးမေႃႇထၢၼ်ႇႁိၼ် တီႈဢၼ်ၶူဝ်းၶဵဝ်ဝၢၼ်ႈႁႆး ႁဵတ်းၵိၼ်ႁႃလဵင်ႉတွင်ႉမႃး တႄႇမိူဝ်ႈပၢၼ်ၵွၼ်ႇပူၼ်ႉမႃး ႁၢၼ်ႉတေႃႇထိုင်ယၢမ်းလဵဝ် ပီယၢဝ်းယဝ်ႉၵေႃႈ ၶၢဝ်းႁိုင်ၶႃႈ။ ထိုင်မႃး ပီ 2025 ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် ၶဝ်ႈမႃးမိပ်ႇငႅၼ်းလႄႈ ႁုပ်ႈသိမ်းလႄႈ ၵုမ်းၵမ်ဝႆႉ တေႃႇထိုင်ၽွင်းယၢမ်းတေႃႈလဵဝ် သဵင်ၵွင်ႈပႆႇတႅၵ်ႇၶႃႈ။ ပေႃႈမႄႈၵူၼ်းမိူင်း ယူႇၼႂ်းပိုၼ်ႉတီႈ ႁူႉယဝ်ႉၵေႃႈႁၼ် လွင်ႈဢၼ်ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆးႁဝ်းၶႃႈ လႆႈၽိူမ်ႉထႅမ်ႁႅင်းသိုၵ်း ၶဝ်ႈမႃးဢိူမ်ႈၸမ်ဝႆႉ ၸုမ်းသိုၵ်းၶႄႇၵူဝ်းၵၢင်ႉ တီႈဝၢၼ်ႈၼမ်ႉမႃႉ ဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉ ဢၼ်မီးမေႃႇထၢၼ်ႇႁိၼ် ဢဝ်ဝႆႉၶႃႈ ပီႈၼွင်ႉၶႃႈ။ မိူဝ်ႈဝႃးမႃးထိုင်မိူဝ်ႈၼႆႉ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး SSPP လႆႈၽိူမ်ႉထႅမ်ႁႅင်းသိုၵ်း ဢွၵ်ႇတီႈငဝ်ႈငုၼ်းဝၢၼ်ႈႁႆး ၶိုၼ်ႈမႃးတၢင်းဝဵင်းသီႇပေႃႉ ၼမ်ဝႆႉၶႃႈ ပီႈၼွင်ႉၶႃႈ။ ၵႃးၸမ် 20 လမ်း သိုၵ်းၶႄႇၵူဝ်းၵၢင်ႉ တေယွမ်းၶဵဝ်ႈသေလႄႈ ယွမ်းထွႆဢွၵ်ႇၼႂ်းပိုၼ်ႉတီႈႁႃႉ၊ ဢမ်ႇၼၼ် ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး တေၶဝ်ႈၵႂႃႇဝႅတ်ႉလွမ်ႉ တီႉၺွပ်း ၸွၵ်း ပေႃႉထုပ်ႉ ၶွၼ်ႉၼွၵ်းၶွၼ်ႉတမ် မိူၼ်ၼင်ႇႁဝ်းၶႃႈလႆႈႁၼ် ၸုမ်းသိုၵ်းလွႆ TNLA ၶဝ်ၶဝ်ႈတီႉၺွပ်း ႁုပ်ႈဢဝ်ၶိူင်ႈယိပ်းၵွင်ႈၵၢင်ႇ ၶွင်ၸုမ်းသိုၵ်းၶၢင် KIA တီႈဝဵင်းမၢၼ်ႈတူင်ႇၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ ပေႃႈမႄႈၵူၼ်းမိူင်းတႆး ၵေႃႈၶႂ်ႈႁၼ် ၼမ်ႉၵတ်ႉတပ်ႉသိုၵ်းတႆးႁဝ်းၶႃႈ ၶဝ်ႈမိပ်ႇငႅၼ်းလႄႈ တီႉၺွပ်းၸွၵ်း ႁုပ်ႈဝူဝ်းႁုပ်ႈဝႃး ဢဝ်ၶိုၼ်ႈၵႃးပေႃႇတႅၵ်ႉ ဢဝ်ၶႄႇၵူဝ်းၵၢင်ႉ မိူဝ်းသူင်ႇပၼ်ၶိုၼ်း တီႈဝဵင်းလူင်လဝ်ႉၵႆႇ ၼႃႈလိၼ်ၶိုၵ်ႉတွၼ်း မၢႆ 1 တီႈယူႇၶဝ်။ ပေႃႈမႄႈၵူၼ်းမိူင်းႁဝ်းၶႃႈ ပၼ်ႁႅင်း တပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး ယွၼ်ႉပဵၼ်တပ်ႉသိုၵ်းတႆးႁဝ်းၶႃႈ။ ၸိူင်ႉၵေႃႈလီ တပ်ႉသိုၵ်းတႆးၵေႃႈ ယူႇၼႂ်းၽႅၼ်ႇလိၼ်ၸိုင်ႈတႆး။ ၵူၺ်းၸုမ်းသိုၵ်းၶႄႇၵူဝ်းၵၢင်ႉၶဝ်ၼၼ်ႉ ပဵၼ်ၸုမ်းသိုၵ်းၶိမ်ဝၢၼ်ႈႁိမ်မိူင်း ယႃႉဝၢၼ်ႈယႃႉမိူင်း လိူင်ႈၸိူင်းလႄႈ မိူၵ်ႈမႂ်ႇၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ပေႃႈမႄႈၵူၼ်းမိူင်းႁဝ်းၶႃႈ ၶႂ်ႈႁၼ် ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆးႁဝ်းၶႃႈ လိုပ်ႈလမ်းပႅတ်ႈ ၸုမ်းသိုၵ်းၶႄႇၵူဝ်းၵၢင်ႉ တီႈဝၢၼ်ႈၼမ်ႉမႃႉ ဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉ ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ယၢမ်းၽွင်းတေႃႈလဵဝ်ၵေႃႈ တေလႆႈႁၼ်ဝႃႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၵေႃႈလႆႈၶတ်းၸႂ် ၽိူမ်ႉထႅမ်ႁႅင်းသိုၵ်း ၶဝ်ႈမႃးၼႂ်းပိုၼ်ႉတီႈ တႃႇတေမိပ်ႇငႅၼ်း ႁႂ်ႈၸုမ်းသိုၵ်းၶႄႇၵူဝ်းၵၢင်ႉ ထွႆထွၼ်သိုၵ်း ဢွၵ်ႇၼႂ်းပိုၼ်ႉတီႈၶႃႈ ပီႈၼွင်ႉၶႃႈ။ ၼႆႉၵေႃႈပဵၼ်ငဝ်းလၢႆး တီႈဝဵင်းသီႇပေႃႉ ဝၼ်းမိူဝ်ႈၼႆႉၶႃႈ။ သိုပ်ႇသေၼႃႈၶႃႈ မႃးလႆႈႁူဝ်ၶေႃႈၶၢဝ်ႇထီႉသွင် မၼ်းမိူဝ်ႈၼႆႉ တေလႆႈႁၼ်ဝႃႈ ၸုမ်းသိုၵ်းၶၢင် KIA လႄႈ ၸုမ်း PDF ဢၼ်ယူႇၽၢႆႇတႂ်ႈၵုမ်းၵမ် လူင်ပွင်ၸိုင်ႈၸူဝ်ႈၶၢဝ်း NUG ဢမ်ႇၼၼ် ၼၢႆးယွမ်ဢွင်ႇသၢၼ်းသုၵျီႇၼၼ်ႉ လႆႈၶွၼ်ႈႁႅင်းလႄႈ ၶွၼ်ႈတုမ်ၵၼ် ႁႅင်းသိုၵ်း 200 ၶႃႈ ပီႈၼွင်ႉၶႃႈ။ လႆႈႁႅင်းသိုၵ်း ၶဝ်ႈလေႃႇတိုၵ်း တပ်ႉႁူမ်ႇလူမ်ႈ ၸၵၶ မၢႆထီႉ 21 တီႈဝဵင်းဝၢၼ်ႈမေႃႇ။ ၸုမ်းသိုၵ်းၶၢင် KIA လႄႈ ၸုမ်းသိုၵ်း PDF ၶဝ် လႆႈၸႂ်ႉၵွင်ႈလူင် ၵွင်ႈၸၢၵ်ႈ 54 မၢၵ်ႇလူင် RPG ႁူမ်ႈပႃး 81 မမ 120 ၼၢၵ်ႈပၼ် ၸုမ်းသိုၵ်းဢၢႆႈမွင်ႇၼႃႈၵမ်ႇ ဢၼ်ဢဝ်ႁူမ်ႇလူမ်ႈပၼ် ၸုမ်းသိုၵ်း ၸၵၶ မၢႆထီႉ 21 ဢၼ်ပဵၼ်ငဝ်ႈငုၼ်း ဢၼ်ယႂ်ႇသုတ်း တီႈဝဵင်းဝၢၼ်ႈမေႃႇၶႃႈ ပီႈၼွင်ႉၶႃႈ။ လႆႈပဵၼ်ပၢင်တိုၵ်းၵၼ် ပေႃႈမႄႈၵူၼ်းမိူင်းႁူႉယဝ်ႉၵေႃႈ ႁၼ်သဵင်ၵွင်ႈတႅၵ်ႇပၼ်ၼၼ်ႉၶႃႈ။ သဵင်ၵွင်ႈလူင် မၢၵ်ႇလူင် ၵွင်ႈဢွၼ်ႇ သဵင်မၼ်းသၼၼ်ႇ သဵင်တိုၵ်း သဵင်မေႃး သဵင်ၵွင်ႈ သဵင်မၼ်းလင်ဢဝ်ဝႆႉၶႃႈ ပီႈၼွင်ႉၶႃႈ တီႈဝဵင်းဝၢၼ်ႈမေႃႇ မိူင်းၶၢင်ၼၼ်ႉ။ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈတႄႉၵေႃႈ ဢွၼ်ၵၼ်ငိူင်ႉပၢႆႈၽေးပၢင်တိုၵ်းဢဝ်ဝႆႉၶႃႈ။ ယွၼ်ႉဝႃႈ ဢမ်ႇႁူႉဝႃႈ မၢၵ်ႇတေမႃးတူၵ်းသႂ်ႇတၢင်းလႂ် မၢၵ်ႇသိုၵ်းၶၢင်ၵေႃႈ ဢမ်ႇႁူႉၸၵ်း ပေႃႈမႄႈၵူၼ်းမိူင်း မၢၵ်ႇလူင်ပွင်ၸိုင်ႈၸူဝ်ႈၶၢဝ်း NUG PDF ၶဝ်ၵေႃႈ ဢမ်ႇႁူႉၸၵ်းၵူၼ်းမိူင်း။ ၵွပ်ႈၼၼ်လႄႈ ပေႃႈမႄႈၵူၼ်းမိူင်း လႆႈဢွၼ်ၵၼ်ငိူင်ႉပၢႆႈပၢင်တိုၵ်းဢဝ်ဝႆႉၶႃႈ တီႈဝဵင်းဝၢၼ်ႈမေႃႇ မိူင်းၶၢင် ဝၼ်းမိူဝ်ႈၼႆႉၶႃႈ။ သိုၵ်းၶၢင် KIA ၸႂ်ႉၶၢဝ်းယၢမ်း 2 ဝၼ်းၶႃႈ မိူဝ်ႈဝႃးမႃးထိုင်မိူဝ်ႈၼႆႉ 26 ထိုင် 27 ၶဝ်ႈၶုပ်ႉသိမ်းလႄႈ ၵုမ်းၵမ်ဢဝ်လႆႈ တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ ဢၼ်ပဵၼ်တပ်ႉႁူမ်ႇလူမ်ႈ ၶွင် ၸၵၶ မၢႆထီႉ 21 ၶႃႈ ပီႈၼွင်ႉၶႃႈ။ ဢမ်ႇၼၼ် ၼၼ်ႉ တပ်ႉယႂ်ႇတပ်ႉလူင် ၸၵၶ မၢႆထီႉ 21 ၸၢင်ႈတေတႅၵ်ႇထႅင်ႈ မိူၼ်ၼင်ႇတီႈ ငဝ်ႈငုၼ်းတိူင်းသိုၵ်း ၸဵင်ႇႁွင်ႇဝၼ်းဢွၵ်ႇ ယမၶ ဝဵင်းလူင်လႃႈသဵဝ်ႈ လႆႈလူႉလႆႈသုမ်း ယွၼ်ႉဝႃႈ ၸုမ်းသိုၵ်းဢူၺ်းလီပွတ်းႁွင်ႇၶဝ် ၶုပ်ႉသိမ်းဢဝ်လႆႈ တပ်ႉႁူမ်ႇလူမ်ႈ။ ပေႃးဢဝ်လႆႈတပ်ႉႁူမ်ႇလူမ်ႈၵေႃႈ ပွင်ႇဝႃႈ တပ်ႉယႂ်ႇတပ်ႉလူင်ၵေႃႈ ယူႇၵႂႃႇဢမ်ႇလႆႈၶႃႈ ယွၼ်ႉဢမ်ႇမီးတပ်ႉႁူမ်ႇလူမ်ႈ။ ၵွပ်ႈၼၼ် ၸုမ်းသိုၵ်းၶၢင် KIA လႄႈ ၸုမ်း PDF ၶဝ် ၸၢင်ႈတေၶဝ်ႈၶုပ်ႉသိမ်းလႄႈ ၵုမ်းၵမ်လႆႈ တပ်ႉ ၸၵၶ မၢႆထီႉ 21 တပ်ႉယႂ်ႇလူင် ဢၼ်ပၵ်းသဝ်းဝႆႉၵေႃႈဝႃႈ တပ်ႉလိုၼ်းသုတ်းၵေႃႈဝႃႈ ဢၼ်မီးဝႆႉယူႇတီႈ ဝဵင်းဝၢၼ်ႈမေႃႇ မိူင်းၶၢင် ဝၼ်းမိူဝ်ႈၼႆႉၶႃႈ ပီႈၼွင်ႉၶႃႈ။ ၼႆႉၵေႃႈပဵၼ်လွၵ်းလၢႆးပၢႆးတိုၵ်း ယဵဝ်ႈမူၺ်ႉၸဝ်ႈဢႃႇၼႃႇသိုၵ်းမၢၼ်ႈ ယွၼ်ႉသိုၵ်းၶၢင်ဢမ်ႇၶႂ်ႈယူႇတႂ်ႈဢႃႇၼႃႇသိုၵ်းမၢၼ်ႈၶႃႈ။ ယွၼ်ႉဝႃႈယူႇမႃးပီယၢဝ်းယဝ်ႉၵေႃႈ ၶၢဝ်းႁိုင် ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉ မိူင်းသၼ်လွႆၸိုင်ႈတႆးလႄႈ မိူင်းၶၢင် ၵူႈမိူင်းမိူင်း ၶၢင် ၶျၢင်း ယၢင်း တႆး ပီႈၼွင်ႉမွၼ်းၶဝ် ၸႃႉၵႂႃႇၸိူဝ်းၼႆႉ တေလႆႈဝႃႈ ဝၢၼ်ႈမိူင်းႁဝ်းၶႃႈ ဢမ်ႇပႆႇၶိုၼ်ႈယႂ်ႇမႂ်ႇသုင်လႄႈ ဢမ်ႇၶိုတ်းၵၢပ်ႈၶိုတ်းပၢၼ်သင်ၶႃႈ မိူၼ်ၵဝ်ႇ ၵဝ်ႇမိူၼ်မိူဝ်ႈပူၼ်ႉမႃးၵူၺ်း။ ၵွပ်ႈၼၼ် ထိုင်ၶၢဝ်းယၢမ်းတီႈႁဝ်းၶႃႈ ထုၵ်ႇလီလႆႈၽွမ်ႉႁူမ်ႈၵၼ်တိုၵ်း ၽွမ်ႉႁူမ်ႈၵၼ်လိုၵ်ႉ ၸဝ်ႈဢႃႇၼႃႇသိုၵ်းမၢၼ်ႈ ႁႂ်ႈပေႃးၵူၼ်ႇ ႁႂ်ႈပေႃးပင်းၵႂႃႇၶႃႈ ပီႈၼွင်ႉၶႃႈ။ ၼႆႉၵေႃႈပဵၼ်ငဝ်းလၢႆးတီႈမိူင်းၶၢင် ဝၼ်းမိူဝ်ႈၼႆႉၶႃႈ။ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈၵေႃႈတေလႆႈႁၼ်ၵၼ်ၵႂႃႇယဝ်ႉ မိူဝ်ႈဝၼ်းထီႉ 25 ပူၼ်ႉမႃး ၸဝ်ႈသူႉလႄႈ ၸဝ်ႈတႃႇဢူး ၽူႈယႂ်ႇၵူၼ်းလူင် တပ်ႉသိုၵ်းၶူဝ်းၶဵဝ်လႄႈ ၶူဝ်းလၢႆး ၵေႃႉၸၢႆးႁတ်းႁၢၼ် ႁွင်ႉၵႂၢမ်း တီႈဝဵင်းၵဵင်းမႂ်ႇ ၸိုင်ႈထႆး တီႈၼႂ်းလၢၼ်ႉၼႂ်းသႅင်ႇတီႈၼိုင်ႈ။ ယၢမ်းလဵဝ် တေလႆႈႁၼ်ဝႃႈ ၸဝ်ႈသူႉမႃးႁွတ်ႈထိုင် ဝဵင်းၵဵင်းမႂ်ႇ ၸိုင်ႈထႆး တႃႇတေႁူပ်ႉထူပ်း ဢုပ်ႇဢူဝ်းၵၼ် လွင်ႈၽွမ်ႉႁူမ်ႈ သွင်တပ်ႉသိုၵ်းတႆးႁဝ်းၶႃႈ။ ယွၼ်ႉဝႃႈ မိူဝ်ႈဝၼ်းထီႉ 16 လႄႈ 18 ပူၼ်ႉမႃး သွင်တပ်ႉသိုၵ်း လႆႈပိုၼ်ၽၢဝ်ႇ ၵိုတ်းပၢင်တိုၵ်းတေႃႇၵၼ်။ ၵွပ်ႈၼၼ် ဝၼ်းမိူဝ်ႈၼႆႉ သွင်ၸဝ်ႈသိုၵ်း လႄႈ ၽူႈယႂ်ႇၵူၼ်းလူင် သွင်ၽၢႆႇသွင်ပႃႈ ဝူၼ်ႉဝႃႈ ႁူပ်ႉထူပ်းလႄႈ ဢုပ်ႇဢူဝ်းၵၼ်ဝႆႉၶႃႈ တီႈဝဵင်းၵဵင်းမႂ်ႇ ၸိုင်ႈထႆး။ လွင်ႈတၢင်းၽွမ်ႉႁူမ်ႈ သွင်တပ်ႉသိုၵ်းတႆးႁဝ်းၶႃႈ ပဵၼ်ဝႆႉၸိူင်ႉႁိုဝ် ဝူၼ်ႉဝႃႈ ထႅင်ႈဝၼ်းသွင်ဝၼ်း ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၵေႃႈ တေလႆႈႁူႉၵၼ်ၶႃႈ ၵဵဝ်ႇၵပ်းလူၺ်ႈလွင်ႈ သွင်တပ်ႉသိုၵ်းတႆး ဝူၼ်ႉဝႃႈ ဢမ်ႇႁိုင်ဢမ်ႇၼၢၼ်း ထႅင်ႈ 2 ဝၼ်း 3 ဝၼ်းၶႃႈ ပေႃႈမႄႈၵူၼ်းမိူင်းႁဝ်းၶႃႈ တီႈဢၼ်ပႂ်ႉသူင်ထွမ်ႇၶၢဝ်ႇ လႄႈ ပီႈၼွင်ႉၵူၼ်းမိူင်း တီႈဢၼ်ၶႂ်ႈႁူႉၶႂ်ႈႁၼ် လွင်ႈဢၼ်တပ်ႉသိုၵ်းတႆးႁဝ်းၶႃႈ ၽွမ်ႉႁူမ်ႈၵၼ်ၼၼ်ႉ တေ တေလႆႈႁၼ်လႄႈ တေလႆႈယိၼ်းၶၢဝ်ႇလီ သွင်တပ်ႉသိုၵ်းတႆး ၶူဝ်းၶဵဝ်လၢႆး ၽွမ်ႉႁူမ်ႈၵၼ်သေလႄႈ လိုပ်ႈတိုၵ်းၽူႈၶဵၼ် ဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆး ႁႂ်ႈပေႃႈမႄႈၵူၼ်းမိူင်း ပေႃးလႆႈယူႇၵတ်းယဵၼ်လႄႈ လွတ်ႈၽေးၶဵၼ်ၼၼ်ႉ တေပဵၼ်မႃး လွႆးလွႆးၶႃႈ ပီႈၼွင်ႉၶႃႈ။ သင်ဝႃႈ သွင်တပ်ႉသိုၵ်း ၽွမ်ႉႁူမ်ႈၵၼ် လွင်ႈဢၼ်ႁဝ်းၶႃႈ ၵႂႃႇမႃးၼႂ်းၼႃႈတီႈၵေႃႈလီ လွင်ႈၵၢၼ်ၵႃႉၶၢႆ ပၢႆးမၢၵ်ႈမီးၵေႃႈ တေလီၶိုၼ်ႈၶႃႈ။ သင်သွင်တပ်ႉသိုၵ်းႁဝ်းၶႃႈ ၽွမ်ႉႁူမ်ႈၵၼ် ဢမ်ႇပဵၼ်ဢၼ်ၼိုင်ႈဢၼ်လဵဝ် ၸုမ်းလဵဝ်သေတႃႉၵူၺ်း ႁဝ်းၶႃႈ ဢမ်ႇပိုတ်းယိုဝ်းၵၼ် ဢမ်ႇႁိမ်ၼႃႈတီႈၵၼ် ဢမ်ႇတီႉၺွပ်းလႄႈ ၸွၵ်းပေႃႈမႄႈၵူၼ်းမိူင်း ၵေႃႈဝူၼ်ႉဝႃႈ ပေႃႈမႄႈၵူၼ်းမိူင်း တေလႆႈယူႇသႃႇလႄႈ ၵတ်းယဵၼ်ၵႂႃႇလႆႈၶႃႈ။ ၵမ်းၼၼ်ႉ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ၸဝ်ႈသိုၵ်းသူႉ ႁွတ်ႈထိုင်ဝဵင်းၵဵင်းမႂ်ႇ ၸိုင်ႈထႆး လႆႈႁွင်ႉၵႂၢမ်းၸွမ်း ၸဝ်ႈသိုၵ်းတႃႇဢူး ၽူႈယႂ်ႇၵူၼ်းလူင် သွင်ၸဝ်ႈ ၶူဝ်းၶဵဝ်လႄႈ ၶူဝ်းလၢႆး ၵေႃႉၸၢႆးငၢၼ်း ႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼၼ်ႉ ယၢမ်းၽွင်းတေႃႈလဵဝ်ၵေႃႈ ပဵၼ်ယၢမ်းၽွင်းတီႈ သွင်ၽူႈယႂ်ႇၵူၼ်းလူင် တိုၵ်ႉႁူပ်ႉထူပ်းလႄႈ ဢုပ်ႇဢူဝ်းၵၼ်ဢဝ်ဝႆႉၶႃႈ။ ၵဵဝ်ႇၵပ်းလူၺ်ႈလွင်ႈၽွမ်ႉႁူမ်ႈ သွင်တပ်ႉသိုၵ်းတႆး တေပဵၼ်မႃးယူႇလွႆးလွႆး ဢမ်ႇႁၢင်ႉၶႃႈ ပီႈၼွင်ႉၶႃႈ။ သင်ႁဝ်းၶႃႈ ပေႃႈမႄႈၵူၼ်းမိူင်း ဢွၼ်ၵၼ်ဢီးသူၼ်း ၵမ်ႉထႅမ်လႄႈ ပၼ်ႁႅင်း မိူဝ်ႈၵွၼ်ႇပူၼ်ႉမႃး သင်ႇၶႃႇၸဝ်ႈလႄႈ ပေႃႈမႄႈၵူၼ်းမိူင်းၵေႃႈ ၽွမ်ႉၵၼ်သေလႄႈ ပၼ်ႁႅင်းယူႇတႃႇသေႇ ၵူႈၶၢဝ်းယၢမ်း ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉ။ ပေႃႈမႄႈၵူၼ်းမိူင်းၶႃႈ ၶႂ်ႈသွင်တပ်ႉသိုၵ်း ၽွမ်ႉႁူမ်ႈၵၼ် ႁူဝ်ပၢၵ်ႇပေႃးသႅၼ်ႇၶႃႈ။ ယွၼ်ႉဝႃႈ လွင်ႈၽွမ်ႉႁူမ်ႈႁဝ်းၶႃႈၼၼ်ႉ ပဵၼ်လွင်ႈယႂ်ႇတႄႉတႄႉၶႃႈ။ သင်ႁဝ်းၶႃႈ ၽွမ်ႉႁူမ်ႈၵၼ် လွင်ႈဢၼ်တႃႇတေလိုပ်ႈတိုၵ်းၽူႈၶဵၼ် မၼ်းၵေႃႈဢမ်ႇယၢပ်ႇၶႃႈ။ သင်ႁဝ်းၶႃႈ ၽွမ်ႉႁူမ်ႈၵၼ်လႆႈ တႃႇတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ တေထူဝ်းသိုၵ်း ၶိုၼ်ႈမိူဝ်းမိူင်းတႆးပွတ်းႁွင်ႇၼၼ်ႉ ဢမ်ႇယၢပ်ႇၶႃႈ။ သင်ၶူဝ်းၶဵဝ်ဝၢၼ်ႈႁႆး ပၼ်တိူဝ်ႉတၢင်း ယွၼ်ႉဝႃႈ ၵူၼ်းဢၼ်တေၵုမ်းၵမ်ဝႆႉသဵၼ်ႈတၢင်း မိူဝ်းမိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ၵေႃႈပဵၼ်ၸုမ်းၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆးႁဝ်းၶႃႈၵူၺ်းၶႃႈ။ ၵွပ်ႈၼၼ် တႃႇၶူဝ်းလၢႆး တေၶိုၼ်ႈမိူဝ်းမိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ၵေႃႈမီးတိူဝ်ႉတၢင်းယူႇၶႃႈ။ မိူဝ်းသင် မိူဝ်းၸွႆႈၶူဝ်းၶဵဝ်ဝၢၼ်ႈႁႆး တိုၵ်းၸုမ်းသိုၵ်း ဢၼ်ယႃႉဝၢၼ်ႈယႃႉမိူင်း ဢၼ်ၶႂၢၵ်ႈဝၢၼ်ႈၶႂၢၵ်ႈမိူင်းယူႇဝၼ်းမိူဝ်ႈၼႆႉၶႃႈ။ မၼ်းတေပဵၼ် သိုၵ်းလွႆ TNLA လႄႈ ၸုမ်းသိုၵ်းၶႄႇၵူဝ်းၵၢင်ႉ သိုၵ်းၶၢင် KIA ၵေႃႈပႃး ၶဝ်ၸိူဝ်းၼႆႉ တေလႆႈၺႃးၵိၼ် မၢၵ်ႇၵွင်ႈတွင်ႇလႅင် လႄႈ မၢၵ်ႇၵွင်ႈလဵၵ်းၶႅင်ၶႃႈ။ သင်ၶဝ်ဢမ်ႇထွႆထွၼ်သိုၵ်းၶဝ်ဢွၵ်ႇၼႂ်းပိုၼ်ႉတီႈ ဝၼ်းမိူဝ်းၼႃႈမႃး ပီႈၼွင်ႉႁဝ်းၶႃႈ ပႂ်ႉသိုပ်ႇတူၺ်း ငဝ်းလၢႆးၵႂႃႇၸွမ်းၵၼ်ၶႃႈ။ ၵဵဝ်ႇၵပ်းလူၺ်ႈလွင်ႈ သွင်တပ်ႉသိုၵ်းတႆး တေၽွမ်ႉႁူမ်ႈၵၼ်သေလႄႈ တႃႇတေလိုပ်ႈတိုၵ်း ၽူႈၶဵၼ်ဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ ပီႈၼွင်ႉၶႃႈ။ ဢေႃႈၶႃႈ တေႃႈၼႆႉ လၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ယၢင်ႇထိုင် ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၽဵတ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ တေႃႈၼႆႉ ဝၼ်းမိူဝ်ႈၼႆႉၶႃႈ တေယွၼ်းၵိုတ်းတိုင်လၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။